မႂ်ႇသုင်ၶႃႈ ဢူးလၢႆး ပႅမ်ႇလူင်ၶႃႈ ယူႇမိူင်းၵၢဝ်တၢင်းယၢၼ်းၶႃႈ။ ၼႆႉၵေႃႈ မိူဝ်ႈပၢတ်ႈပူၼ်ႉၶႃႈ လႆႈမီးၶေႃႈႁၼ်ထိုင် သၢၼ်ၶတ်းၾဵတ်ႉပုၵ်ႉပွမ်ၼႆလႄႈ လႆႈမီး သႅၼ်ပၢႆးမိူင်းႁဝ်းၶႃႈလႄႈ ဢိၵ်ႇပႃးၸၢႆးၸွမ်ႁဝ်းၶဝ်ၶႃႈ ဢိၵ်ႇပႃးပီႈၼွင်ႉတႆးတင်းသဵင်ႈ ပၼ်တၢင်းႁၼ်ထိုင်မႃးၵေႃႈ မီးတင်းၼမ်ၼႆလႄႈ ဝၼ်းမိူဝ်ႈၼႆႉ ၶႃႈၵေႃႈတေမီးတၢင်းႁၼ်ထိုင် ၽၢၵ်ႇတွၼ်ႈထိုင် သႅၼ်ပၢႆးမိူင်းႁဝ်းၶဝ်ၶႃႈလႄႈ ဢိၵ်ႇပႃးၸၢႆးၸွမ်ႁဝ်းၶဝ်ၶႃႈ ပီႈၼွင်ႉတႆးႁဝ်းၶႃႈ ၵူႈတီႈၵူႈလႅၼ်ၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ မၼ်းၵေႃႈတေမီးပၢႆးဝူၼ်ႉ ႁင်းၽႂ်ႁင်းမၼ်းယူႇ။ ၶႃႈၵေႃႈလႆႈလၢတ်ႈဝႆႉယူႇဝႃႈ တူဝ်ထူပ်းႁဝ်းၶႃႈႁူၵ်းၵေႃႉၼၼ်ႉ မၼ်းတေဢမ်ႇမိူၼ်ၵၼ် ပၢႆးဝူၼ်ႉတေဢမ်ႇမိူၼ်ၵၼ်ၼႆ။ ၶႃႈၵေႃႈတေပႃးယူႇၼႂ်းၼၼ်ႉၵေႃႉ သူၸဝ်ႈၵေႃႈတေပႃးယူႇၵေႃႉ။ ၵႂၢမ်းႁဝ်းၶႃႈၼႆႉ ၵႂၢမ်းတႆးႁဝ်းၶႃႈၼႆႉ တၢင်းႁၼ်ထိုင် ၵႂၢမ်းၵဵၵ်ႈ ၵႂၢမ်းၵျေႃႇ ၵႂၢမ်းပွင်ႉ ၵႂၢမ်းသီႉ ၵႂၢမ်းလႃႇ ၵႂၢမ်းယုၵ်ႉယွင်ႈ ၵႂၢမ်းမူၼ်ႉမႄး ဢၼ်ၸိူဝ်းၼႆႉလႄႈ ၶႆႈၸႂ်ထိုင်ၸိူဝ်းၼႆႉၼႆၸိုင်ၼႆ တၢင်းႁၼ်ထိုင်လႄႈသင်ၸိူဝ်းၼႆႉၼႆၸိုင်ၼႆ ႁဝ်းၶႃႈလူဝ်ႇလႆႈမေႃၸႅၵ်ႇၽေသေလႄႈထွမ်ႇ ဝႃႈၼမ်ႉၵႂၢမ်းမၼ်းၵႂႃႇၸိူင်ႉႁိုဝ်။ ၵၢၼ်ၸွႆႈထႅမ်ၵၢၼ်ၸိူဝ်ႉၶိူဝ်းၼိုင်ႈၶိူဝ်းၼႆႉ မၼ်းဢမ်ႇယဝ်ႉၵၢၼ်သိုၵ်းၵူၺ်းၶႃႈ၊ မၼ်းဢမ်ႇယဝ်ႉၵၢၼ်မိူင်းၵူၺ်းၶႃႈ၊ မၼ်းဢမ်ႇယဝ်ႉၵၢၼ်ပၢႆးၵူႈပၢႆးပၢႆးသေဢမ်ႇၵႃး မၼ်းဢမ်ႇယဝ်ႉတူင်ႇဝူင်းၵူၼ်းဢၼ်လဵဝ်ၵူၺ်းၶႃႈ။ သူၸဝ်ႈၵေႃႈ ဢၼ်ၸွႆႈထႅမ်မႃး ၸိူဝ်းၼႆႉလႄႈသင်ၼႆ သူၸဝ်ႈၵေႃႈ မီးၼမ်ႉၵတ်ႉႁင်းၽႂ်ႁင်းမၼ်းသေလႄႈ ၸွႆႈထႅမ်ၸိူဝ်ႉၶိူဝ်းသူၸဝ်ႈ။ ၶႃႈၵေႃႈမီးၼမ်ႉၸႂ် တႃႇတေၸွႆႈထႅမ်ၵၼ် ၸိူဝ်ႉၸၢတ်ႈၸိူဝ်ႉၶိူဝ်းၶႃႈ မီးၸိူင်ႉႁိုဝ်ၼႆ ၸင်ႇဝႃႈ ၶႃႈမႃးမီးႁူဝ်ၶေႃႈ သၢၼ်ၶတ်းၾဵတ်ႉပုၵ်ႉပွမ်ၼႆၶႃႈ။ ၾဵတ်ႉပုၵ်ႉပွမ်ၼႆႉ ၼမ်ႉၵႂၢမ်းမၼ်းၵႂႃႇၸိူင်ႉႁိုဝ်ၼႆ ပဵၼ်ၸိူင်ႉႁိုဝ်မႃးၼႆ ၶႃႈတေယွၼ်းသပ်းလႅင်းၼႄ။ ၼိုင်ႈ ၶႅပ်းႁၢင်ႈတူဝ်ၸဝ်ႈၵဝ်ႇ ပိုၼ်းတူဝ်ၸဝ်ႈၵဝ်ႇ ၸိုဝ်ႈတူဝ်ၸဝ်ႈၵဝ်ႇ တႆးၵေႃႉတႆးသေႈ တူင်ႇဝူင်းၵူၼ်း လႄႈ ပီႈၼွင်ႉ သၢႆႁဵတ်းသၢႆသၢင်ႈ လွင်ႈသုၼ်ႇတူဝ်ၼၼ်ႉ ပႃးသင်သေမဵဝ်း။ လိူဝ်သေဝႃႈ မီးၸိူဝ်ႉလႃႇ ဢၼ်ၶဝ်ႁဵတ်းသၢင်ႈမႃးၼႆၸိုင်ၼႆ ဢဝ်ၶေႃႈမုၼ်းတၢင်းၽၢၵ်ႇၼိုင်ႈလႄႈ ဢဝ်ၶေႃႈမုၼ်းတၢင်းၽၢၵ်ႇသေလႄႈ မႃးလေႃႇၵၼ်ၶႃႈ။ ပေႃးမႃးလေႃႇၵၼ်ယဝ်ႉၼႆၸိုင် ၼင်ႇႁိုဝ် ၼႂ်းၵႄႈၵၢင်မၼ်းၼၼ်ႉ တေသူၼ်းတုမ်ႁႂ်ႈမၼ်းၸၢင်ႈပႅင်းၵၼ် ၵဝ်ၵျိူၵ်ႈမႂ်း မႂ်းၵျိူၵ်ႈၵဝ် ၵဝ်မႂ်းႁဵတ်းၸိူင်ႉၼႆ ၵဝ်ႁဵတ်းၸိူင်ႉၼႆၼႆၸိုင်ၼႆ ႁႃၶေႃႈမုၼ်းမၼ်းသေလႄႈ မႃးလေႃႇၵၼ်ၶႃႈ။ ၼႆႉမၼ်းပဵၼ်ၶေႃႈမုၼ်း ၶေႃႈယိူင်းဢၢၼ်း ပျူႇႁႃႇၼီႇ ပျူႇႁႃႇပိူၼ်ႈ ဢၼ်ပိူၼ်ႈယိူင်းၵၢင်မႃး ၼင်ႇႁိုဝ်ႁဝ်းၶႃႈ တေဢမ်ႇၽွမ်ႉၵၼ်လႆႈ ၼင်ႇႁိုဝ်ႁဝ်းၶႃႈ တေဢမ်ႇႁူမ်ႈၵၼ်လႆႈ ၼင်ႇႁိုဝ်ႁဝ်းၶႃႈ ပီႈၼွင်ႉတႆးႁဝ်းၶႃႈ ၸၢင်ႈပႅင်းၵၼ်ၼႆၸိုင် ၼႆႉၶိုဝ်းပဵၼ်ပေႃႇလသီႇ ၶေႃႈယိူင်းဢၢၼ်း ယၢၼ်ႇသူႇလူင်ႁဝ်းၶႃႈ။ ဢၼ်ပိူၼ်ႈလၢတ်ႈမႃးလႄႈသင် ဢၼ်ပိူၼ်ႈလၢတ်ႈၵႂၢမ်းတႆးမႃးလႄႈသင် ဢၼ်ပိူၼ်ႈတႅမ်ႈလိၵ်ႈတႆးမႃးလႄႈသင် ၸိူင်ႉၼႆ သႅၼ်ပၢႆးမိူင်းႁတ်းလၢတ်ႈယူႇၶႃႈ ၼႆႉပဵၼ်ပီႈၼွင်ႉတႆးမူတ်းမူတ်း။ ၸွင်ႇၸဝ်ႈႁတ်းလၢတ်ႈဝႃႈ ၼႆႉပဵၼ်ပီႈၼွင်ႉတႆးမူတ်းမူတ်းဢေႃႈ ဢၼ်မႃးသႄႉယူႇၸိူင်ႉၼႆ မၼ်းပႃးၽေးၶဵၼ်ႁဝ်းၶႃႈၼႆ ၸွင်ႇၸဝ်ႈႁတ်းလၢတ်ႈ။ ဢမ်ႇၼၼ် မီးဢၼ်တႅမ်ႈလိၵ်ႈတႆးမႃးၸိူင်ႉၼႆ မီးပီႈၼွင်ႉတႆးဝႆႉဢႃႈ ဢၼ်မေႃတႅမ်ႈလိၵ်ႈတႆးၼႆ ၶႃႈၶႂ်ႈယွၼ်းထၢမ်ၼႆၶႃႈ။ ၸဝ်ႈႁတ်းလၢတ်ႈယူႇႁႃႉဝႃႈ ဢၼ်မေႃတႅမ်ႈလိၵ်ႈတႆးမူတ်းမူတ်းၸိူင်ႉၼႆ မၼ်းပဵၼ်ပီႈၼွင်ႉတႆးဝႆႉ မၼ်းပႃးပိူၼ်ႈၼႆ ၸဝ်ႈႁတ်းလၢတ်ႈယူႇႁႃႉ။ ၵႂၢမ်းမၢၼ်ႈ ၸွင်ႇၸဝ်ႈႁူႉ မၢတ်ႈပုင်ႇတိၼ်ႇ ပတ်ႉပရၸႃးၶျူၼ်း ၼႂ်းမိူင်းႁူမ်ႈတုမ်ႁဝ်းၶႃႈ ၸွင်ႇၸဝ်ႈမီး၊ ၼႂ်းမိူင်းမၢၼ်ႈႁဝ်းၶႃႈ ၼႂ်းမိူင်းႁူမ်ႈတုမ်ႁဝ်းၶႃႈၼႆႉ ၼႂ်းမိူင်းတႆးႁဝ်းၶႃႈၼႆႉ ၸဝ်ႈၽႅဝ်လႆႈမိူင်းယဝ်ႉ၊ ၸဝ်ႈၽႅဝ်လႆႈတီႈပွတ်းႁွင်ႇပွတ်းၸၢၼ်း သီႇၼႃႈပႅတ်ႇၽၢႆႇ ၸဝ်ႈၽႅဝ်တီႈလႂ်မိူင်းလႂ်မႃး။ ဢၼ်ၸဝ်ႈလႆႈႁူႉလႄႈ လႆႈၽႅၼ်မႃးၸိူင်ႉၼၼ် ထွမ်ႇပိူၼ်ႈမႃးသေလႄႈ ၵေႃႉၼႆႉလၢတ်ႈမႃးၸိူင်ႉၼႆ ၵေႃႉၼႆႉလၢတ်ႈမႃးၸိူင်ႉၼႆၼႃႇ ဢဝ်ၵေႃႉၼႆႉဢိတ်းၼိုင်ႈ ၵေႃႉၼႆႉဢိတ်းၼိုင်ႈၼႃႇ ဢၼ်ၸဝ်ႈလၢတ်ႈမႃးၸိူင်ႉၼၼ်ၼႆၸိုင်ၼႆ ၶေႃႈမုၼ်းမၼ်းၼႆႉ မၼ်းမႅၼ်ႈမူတ်းယဝ်ႉႁႃႉၼႆ ၸဝ်ႈႁတ်းလၢတ်ႈဢေႃႈႁႃႉ။ ၸင်ႇဝႃႈ ပေႃးႁဝ်းၶႃႈ ဢမ်ႇႁူႉတႄႉတႄႉၼႆၸိုင် ပေႃးႁဝ်းလၢတ်ႈၵႂႃႇၼႆၸိုင်ၼႆ ဢၼ်ပိူၼ်ႈလၢတ်ႈမႃးၵေႃႈ မၼ်းတေၽိတ်း။ ပေႃးမၼ်းဝၢင်ႇဝိူဝ်ႈၼႆၸိုင်ၼႆ ဢၼ်ႁဝ်းလၢတ်ႈၵႂႃႇၵေႃႈ မၼ်းတေၽိတ်းလႄႈဝၢင်ႇဝိူဝ်ႈ၊ ၵူၼ်းထွမ်ႇမၼ်းၵေႃႈ တေၽိတ်းလႄႈတေဝၢင်ႇဝိူဝ်ႈၵႂႃႇ။ ဢၼ်ၼႆႉ ၶႃႈယိူင်းဢၢၼ်းဝႃႈၼႆ ႁႂ်ႈထွမ်ႇလီလီသေလႄႈ ထတ်းသၢင်ၵႂႃႇ ႁႂ်ႈၸႂ်ႉဢွၵ်ႇလီလီ ထတ်းသၢင်ဝႃႈ ၼႆႉပဵၼ်ၾဵတ်ႉပုၵ်ႉပွမ်ႁႃႉ ဢမ်ႇပွမ်ၼႆၸိုင်ၼႆ ၶႃႈသၢင်ႈလၢင်းၵႂႃႇၼႆႉ ၼႆႉၶိုဝ်းပဵၼ်ၶိူဝ်းၾဵတ်ႉပုၵ်ႉပွမ်။ ပေႃးဢမ်ႇၸႂ်ႈၾဵတ်ႉပုၵ်ႉပွမ်ၼႆၸိုင်ၼႆ ပဵၼ်သဝႃႇႁဝ်းၶႃႈ ဢမ်ႇသႂ်ႇၶႅပ်းႁၢင်ႈတူဝ်ၸဝ်ႈၵဝ်ႇၼႆသေတႃႉၵေႃႈ မၼ်းတေမီး ပိုၼ်းၸဝ်ႈၵဝ်ႇ တႆးၵေႃႉတႆးသီႈ လႆႈၵႂႃႇလႆႈပႆၵႂႃႇ ၵူႈလွင်ႈလွင်ႈၼၼ်ႉသေဢမ်ႇၵႃးၼႆၸိုင်ၼႆ ၵူၼ်းႁဝ်းၶႃႈ မၼ်းမီးလွင်ႈထၢင်ႇႁၢင်ႈ ၵျိူၵ်ႈ ဢမ်ႇၵျိူၵ်ႈ ၶႂ်ႈလႃႇ ၶႂ်ႈသီႉ ၶႂ်ႈၼႄးၼႆ မီးပုၼ်ႈၽွၼ်း ၶေႃႈထၢင်ႇႁၢင်ႈ လွတ်ႈလွတ်ႈလႅဝ်းလႅဝ်းၶႃႈ ၼႂ်းၾဵတ်ႉပုၵ်ႉၼႆႉ လွင်ႈသုၼ်ႇတူဝ်ၽႂ်သုၼ်ႇတူဝ်မၼ်း လႃႇလႆႈဝႃႈလႆႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ လွင်ႈသုၼ်ႇတူဝ်ၾဵတ်ႉပုၵ်ႉတူဝ်ၸဝ်ႈၵဝ်ႇ မၼ်းဢမ်ႇၸႂ်ႈၾဵတ်ႉပုၵ်ႉပွမ်။ တႄႇဝႃႈ ၾဵတ်ႉပုၵ်ႉပွမ်ၼႆႉ ၾဵတ်ႉပုၵ်ႉလွင်ႈသုၼ်ႇတူဝ် ဢၼ်ၸႂ်ႉယူႇ မီးၶေႃႈထၢင်ႇႁၢင်ႈ တႅပ်းတတ်းလႆႈ ၵူႈမဵဝ်းၼႆႉၼႆၸိုင်ၼႆ မၼ်းဢမ်ႇမိူၼ်ၵၼ်ၶႃႈ။ ဢၼ်ၼႆႉ ၶႂ်ႈႁႂ်ႈပီႈၼွင်ႉၶႃႈ တႅပ်းတတ်းလႆႈ ထၢင်ႇၶႃႈ လွတ်ႈလွတ်ႈလႅဝ်းလႅဝ်းၼႆႉ ဢၼ်ၼႆႉ ဢၼ်ၶႃႈလၢတ်ႈၼႆႉ ပဵၼ်ၼႆၶႃႈ။ ၶႃႈၵေႃႈလႆႈလၢတ်ႈၶႃႈၼေႃႈ။ သူၸဝ်ႈမီးၶေႃႈထၢင်ႇႁၢင်ႈ ၵျိူၵ်ႈတၢင်းႁွင်ႇၵေႃႈလီ တၢင်းၸၢၼ်းၵေႃႈလီ သိုၵ်းၵူၼ်းမိူင်းၵေႃႈလီ ၵူႈလွင်ႈလွင်ႈၼႆႉ မီးၶေႃႈထၢင်ႇႁၢင်ႈ တႅပ်းတတ်းသေလႄႈၵျိူၵ်ႈ မီးၶေႃႈထၢင်ႇႁၢင်ႈ လွတ်ႈလွတ်ႈလႅဝ်းလႅဝ်းသေလႄႈ လႃႇလႆႈဝႃႈလႆႈၼႆၸိုင် ၶႃႈၵေႃႈဝႃႈၶႃႈလူး။ ၼိုင်ႈ ၶႃႈဢမ်ႇသႄႉပွတ်းၸၢၼ်းၶႃႈလူး၊ သွင် ၶႃႈဢမ်ႇသႄႉပွတ်းႁွင်ႇၶႃႈ၊ သၢမ် ၶႃႈဢမ်ႇသႄႉသိုၵ်းၵူၼ်းမိူင်းၶႃႈ။ ၶႃႈၵေႃႈလႆႈလၢတ်ႈမႃးၸိူင်ႉၼႆၶႃႈလူး၊ ၶႃႈဢမ်ႇသႄႉၸုမ်းလႂ်ၶႃႈ။ ၶႃႈဢမ်ႇမီးပုၼ်ႈၽွၼ်း သြႃႇသမႃးႁႂ်ႈလႄႈ ဢၼ်သင်ႇသွၼ်မႃးၶႃႈမႃးၸိူဝ်းၼၼ်ႉ ၶႃႈၵေႃႈဢမ်ႇမီးပုၼ်ႈၽွၼ်း လူဝ်ႇလႆႈမႃးသႄႉၸၢဝ်းၶိူဝ်းတူဝ်ၸဝ်ႈၵဝ်ႇ ဢၼ်ၶႃႈၶႂ်ႈႁဵတ်းၶႂ်ႈပဵၼ်လႄႈ ဢၼ်ၶႃႈယိူင်းဢၢၼ်းၶႂ်ႈႁႂ်ႈမၼ်းၶိုၼ်ႈယႂ်ႇ။ ၶေႃႈယိူင်းဢၢၼ်းၶႃႈၼႆႉၼႆၸိုင်ၼႆ ဢၼ်ၶႃႈသူၼ်းတုမ် ႁႂ်ႈမူႇၸုမ်းပွတ်းႁွင်ႇပွတ်းၸၢၼ်း ပႃႇတီႇ ၽူႈယႂ်ႇၵူၼ်းလူင် လႄႈ ၽူႈမီးလူင်ႉလႅၼ်ႇ ပၢႆးဢုပတေႇ ႁဵတ်းသၢင်ႈၶိုၼ်ႈမႃးပိူင်ၼၼ်ႉၼႆၸိုင်ၼႆ ပေႃးၶႃႈမီးပိူင်ၶိုၼ်ႈမႃး ၽူႈယႂ်ႇၵူၼ်းလူင်ႁၼ်ၸွမ်းၼႆၸိုင်ဝႃႈ ဢၼ်ၼႆႉ ပေႃးႁဝ်းယၢမ်ႈႁဵတ်းသၢင်ႈမႃးၼၼ်ႉ မၼ်းလူဝ်ႇမူၼ်ႉမႄးဢဝ်ဢေႈ ယၢမ်းလဵဝ်ၼႆႉဢေႈ လီမီးပိူင်ၶိုၼ်ႈမႃးယဝ်ႉ တႃႇၸၢဝ်းၶိူဝ်းတူဝ်ၸဝ်ႈၵဝ်ႇၼႃႇ ၶိုဝ်းပိူၼ်ႈတေမႃးယႃႉၼႂ်းၵႄႈၵၢင်လႆႈၼႆၸိုင်ၼႆ ပေႃးၵူၼ်းလူင်ႁဝ်းၶဝ်ႁၼ်ထိုင်ၸိူင်ႉၼႆသေလႄႈ တေႁွင်ႉဢုပ်ႇဢူၺ်းၵၼ်ၼႆၸိုင်ၼႆ ၼႆႉပဵၼ်သဵၼ်ႈတၢင်းတႃႇ ႁဵတ်းႁႂ်ႈႁဝ်းၶႃႈၽွမ်ႉႁူမ်ႈသေဢမ်ႇၵႃး ႁဵတ်းႁႂ်ႈႁဝ်းၶႃႈ တႃႇတေၸမ်ၸႂ်ၵၼ်လႆႈ ပဵၼ်ဢၼ်လဵဝ်ၵၼ်ၼႆၸိုင်ၼႆ ၶႃႈယိူင်းဢၢၼ်းမွၵ်ႈၵၼ်ၼၼ်ႉၶႃႈ။ ဢၼ်ၶႃႈယိူင်းဢၢၼ်း ႁဵတ်းႁႂ်ႈမီးပိူင်ဢၼ်ဝႃႈၼႆႉ ၶႃႈယိူင်းဢၢၼ်းႁႂ်ႈၵူၼ်းလူင်ႁဝ်းၶဝ် ၶဝ်လႆႈမႃးဢုပ်ႇၵၼ်ၶႃႈ။ ပေႃးဢုပ်ႇၵၼ်ယဝ်ႉၼႆၸိုင်ၼႆႉ ၶိုဝ်းပဵၼ်သဵၼ်ႈတၢင်းတႃႇတေႁႃလွင်ႈငမ်းယဵၼ် ဢၼ်ဝႃႈၼႆႉ ပဵၼ်သဵၼ်ႈတၢင်းၼႆႉ ၶႃႈယိူင်းဢၢၼ်းမွၵ်ႈၵၼ်ၼၼ်ႉ ၶႃႈဢမ်ႇသႄႉၽႂ်ၶႃႈ။ ဢၼ်ၶႃႈယိူင်းဢၢၼ်းၼႆႉ တႃႇၸွႆႈထႅမ်ၸိူဝ်ႉၶိူဝ်းၶႃႈ။ ဢၼ်ၶႃႈယိူင်းဢၢၼ်းၼႆႉ တႃႇႁဵတ်းႁႂ်ႈပီႈၼွင်ႉတႆးႁဝ်းၶႃႈ လႆႈမႃးၽွမ်ႉႁူမ်ႈၵၼ်ၼႆႉ ပဵၼ်ဢၼ်လဵဝ်ၵၼ် ၸႂ်လဵဝ်ၵၼ်။ ဢမ်ႇမီးၶေႃႈယိူင်းဢၢၼ်းသေလႄႈ ၵဝ်သႄႉမႂ်း မႂ်းသႄႉၵဝ်လႄႈ မႃးႁဵတ်းႁႂ်ႈႁဝ်းၶႃႈ တႅၵ်ႇယၢႆႈၼႂ်းမူႇၸုမ်းသေဢမ်ႇၵႃး မႃးႁဵတ်းႁႂ်ႈႁဝ်းၶႃႈ ပဵင်းၸင်းၵၼ်ၼႂ်းဢွၼ်ႇလၢႆး မၼ်းဢမ်ႇၸႂ်ႈၶႃႈ။ ၸင်ႇဝႃႈ ႁဝ်းၶႃႈၼႆႉ လူဝ်ႇလႆႈမေႃဝူၼ်ႉမေႃထတ်းသၢင်ၼႆၸိုင်ၼႆ ဢွၵ်ႇမႃးလၢတ်ႈၼမ်ၼမ်ၶႃႈ။ ႁဝ်းၶႃႈလူဝ်ႇပဵၼ်ၵူၼ်းၵၢင်။ ၶႃႈၵေႃႈပဵၼ်ၵူၼ်းၵၢင်ၼႆၶႃႈလူး၊ ပဵၼ်ၵူၼ်းၽၵ်းၵႃႇၸိူင်ႉၼႆၶႃႈ။ ၸိူင်ႉၶႃႈၼႆႉ ၶႃႈၵေႃႈလၢတ်ႈသိုဝ်ႈသိုဝ်ႈၶႃႈလူး၊ ၶႃႈဢမ်ႇၸၢင်ႈပဵင်းၽႂ်ၶႃႈ။ ဢၼ်ၼႆႉပဵၼ်ၶေႃႈယိူင်းဢၢၼ်းၶွင်ၶႃႈဢေႃႈ။ တႄႇဝႃႈ ၶႃႈၶႂ်ႈမီးတၢင်းႁၼ်ထိုင် သႅၼ်ပၢႆးမိူင်းႁဝ်းၶႃႈ မီးယူႇတၢင်းႁၼ်ထိုင်သွင်ၶေႃႈ။ တၢင်းႁၼ်ထိုင်ဢၼ်ဝႃႈၼႆႉ မၼ်းဢမ်ႇၸႂ်ႈၶေႃႈမၵ်းမၼ်ႈၶႃႈၼႃႇ။ ပေႃးလီၵေႃႈဢဝ် ဢမ်ႇလီၵေႃႈယႃႇပေဢဝ်။ ၵၢၼ်ႁဝ်းၶႃႈတေယူႇၼႂ်းဢွၼ်ႇလၢႆးၼႆႉသင် တေပဵၼ် မႃးလၢတ်ႈၶေႃႈပိုၼ်ၽၢဝ်ႇလႆႈသေဢမ်ႇၵႃး ၵၢၼ်သိုၵ်းၵၢၼ်မိူင်း ၵၢၼ်ၵူႈပၢႆးလႆႈသေဢမ်ႇၵႃး ႁဝ်းၶႃႈလူဝ်ႇလႆႈမေႃၸုၵ်းမၼ်ႈ။ ဢၼ်သူၸဝ်ႈမႃးလၢတ်ႈၼႆႉ လၢတ်ႈၼႄ ပျႃးၽၢင်ႁၢင်ႈ လၢတ်ႈၸိုဝ်ႈတူဝ်ၸဝ်ႈၵဝ်ႇ လၢတ်ႈတီႈယူႇတူဝ်ၸဝ်ႈၵဝ်ႇလႄႈ ၸိုင်ၼႆ ပိူၼ်ႈႁွင်ႉဝႃႈ ၵူၼ်းၵတ်ႉၵူၼ်းငၢၼ်ၶႃႈ။ ၶႃႈယုၵ်ႉယွင်ႈသူၸဝ်ႈ။ တႃႇတေမႃးႁတ်းလၢတ်ႈၸိူင်ႉၼႆၼႆၸိုင်ၼႆ ငၢႆႈၶႃႈ။ ပၼ်ပိူၼ်ႈသႄႉ ပၼ်ပိူၼ်ႈၼႄး ပၼ်ပိူၼ်ႈပွင်ႉ ပၼ်ပိူၼ်ႈလႃႇ ဢမ်ႇမီးဝႃႇသၼႃႇ ဢမ်ႇမီးသေတၼႃႇ ဢမ်ႇမီးၼမ်ႉၸႂ် တႃႇႁၵ်ႉတႃႇၸိူဝ်ႉၶိူဝ်းၼႆႉ ဢမ်ႇလၢတ်ႈလႆႈၵေႃႈ ၵွပ်ႈသင်လႃႇၼႆ ပိူၼ်ႈၵူဝ်ၺႃးၵမ်ႇလႃႇလႄႈ ပိူၼ်ႈဢမ်ႇႁတ်းလၢတ်ႈ။ မၢင်ၵေႃႉၵေႃႈ ဢမ်ႇၶႂ်ႈလၢတ်ႈ။ မၼ်းထိုင်မီးမႃးၵမ်ႈၼမ်။ ၵူၺ်းၼႃႇ ဢၼ်ႁဝ်းၶႃႈတေၸုၵ်းမၼ်ႈၼႆႉ ႁဝ်းလၢတ်ႈယူႇၼႂ်းဢွၼ်ႇလၢႆးၼၼ်ႉၼႆၸိုင်ၼႆ ၶေႃႈယိူင်းဢၢၼ်းသူၸဝ်ႈ မီးၸိူင်ႉႁိုဝ်ၶႃႈဢမ်ႇႁူႉ။ ၸင်ႇဝႃႈ တၢင်းႁၼ်ထိုင်ၶႃႈၼႆႉ တေမီးသွင်ႁူဝ်ၶေႃႈ။ တေၸုၵ်းမၼ်ႈၼႂ်းၵႄႈၵၢင် ဢမ်ႇၵိူင်းၽၢၵ်ႇသေလႄႈ ႁဵတ်းသၢင်ႈႁႃႉ၊ ဢမ်ႇၼၼ် တေသႄႉၽၢၵ်ႇလႄႈ ပၼ်ႁႅင်းၽၢၵ်ႇလႄႈ တေပဵၼ်ၵူၼ်းၸပ်းၽၢၵ်ႇလႄႈ ၵူၼ်းၵိူင်းႁႃႉၼႆ တေမီးသွင်ႁူဝ်ၶေႃႈ။ ႁူဝ်ၶေႃႈထီႉၼိုင်ႈ တေပဵၼ်ၵူၼ်းၸုၵ်းမၼ်ႈ ၶေႃႈယိူင်းဢၢၼ်းတူဝ်ၸဝ်ႈၵဝ်ႇ ပၢင်ႇမၢႆတူဝ်ၸဝ်ႈၵဝ်ႇဝႃႈ ၵဝ်တေႁဵတ်းၵၢၼ်တႃႇၸိူဝ်ႉၸၢတ်ႈၸိူဝ်ႉၶိူဝ်းၶႃႈ ႁႂ်ႈမၼ်းမီးၽွၼ်းလီတႃႇၵူၼ်းတင်းၼမ်ၼႆၸိုင် တေၸုၵ်းမၼ်ႈၼႂ်းၵႄႈၵၢင်မၼ်း။ တၢင်းပွတ်းၸၢၼ်းၵေႃႈ ႁဝ်းၶႃႈဢမ်ႇၵိူင်း၊ တၢင်းပွတ်းႁွင်ႇၵေႃႈ ႁဝ်းဢမ်ႇၵိူင်း၊ ႁဝ်းၶႃႈတေယူႇၸုၵ်းမၼ်ႈၼႂ်းၵႄႈၵၢင်မၼ်းၼႆၸိုင်ၼႆ ႁဝ်းၶႃႈတေလၢတ်ႈၶၢဝ်ႇ။ ပေႃးလၢတ်ႈၶၢဝ်ႇၼႆၸိုင်ၼႆ လႄႈပေလၢတ်ႈၵႂၢမ်းတၢႆတူဝ် လူဝ်ႇပဵၼ်ၵႂၢမ်းတၢင်းႁၼ်ထိုင်သေဢမ်ႇၵႃး ယႃႇပေပဵၼ်ၵႂၢမ်းမၵ်းမၼ်ႈ။ ၶၢဝ်ႇမီးၸိူင်ႉၼႆၸိူင်ႉၼႆၶႃႈ၊ ၶၢဝ်ႇမီးၵၢင်ၸိူင်ႉၼႆၸိူင်ႉၼႆၶႃႈ၊ မီးပၢင်တိုၵ်းၸိူင်ႉၼႆၶႃႈ၊ လွင်ႈလူႉသုမ်းမီးၸိူင်ႉၼႆၵေႃႈ ႁဝ်းၶႃႈဢမ်ႇလႆႈႁူႉၸွမ်းတႄႉတႄႉၶႃႈ။ လွင်ႈလၢတ်ႈၶၢဝ်ႇၼႆႉ ႁႃးဝၼ်းဝႃႈၸဝ်ႈတေၶႅၼ်ႇယူႇ။ ၵူၺ်းၼႃႇ လူဝ်ႇလႆႈၸုၵ်းမၼ်ႈၼႂ်းၵႄႈၵၢင်မၼ်းဝႃႈ ယႃႇပေၵိူင်းတၢင်းၽၢၵ်ႇလၢႆ ဝႃႈလႅင်ႈၶၢဝ်ႇၼႆႉ လုၵ်ႉတီႈၼႆႈမႃးၶႃႈဢေႃႈ။ သူၸဝ်ႈတူၺ်းတူၺ်းၵေႃႈ တႅပ်းတတ်းတူၺ်းတူၺ်းၶႃႈလႃႈဝႃႈ မၼ်းမႅၼ်ႈမႅၼ်ႈ။ ႁဝ်းၶႃႈလူဝ်ႇပဵၼ်ၵူၼ်းၼႂ်းၵၢင် သေလႄႈ တႅပ်းတတ်းလၢတ်ႈၵႂၢမ်းၸိူင်ႉၼႆၼႆၸိုင်ၼႆ ၼိုင်ႈ ၵႂၢမ်းသႄႉၵႂၢမ်းၼႄးၵေႃႈတေဢမ်ႇမီး၊ ပိုၼ်းတူဝ်ၸဝ်ႈၵေႃႈတေႁၢင်ႈလီ။ ၸဝ်ႈမိူဝ်းတၢင်းပွတ်းႁွင်ႇၵေႃႈလီ၊ မႃးတၢင်းမိူင်းတႆးႁဝ်းၶႃႈၵေႃႈလီ၊ ယူႇၼႂ်းမိူင်းထႆးၵေႃႈလီ၊ ၼႂ်းတူင်ႇဝူင်းၵူၼ်းၵေႃႈလီ၊ ၼႂ်းပီမႂ်ႇတႆးၵေႃႈလီၼႆ ပိူၼ်ႈတေယုၵ်ႉယွင်ႈႁဝ်းၶႃႈ၊ ပိူၼ်ႈတေယုၵ်ႉယွင်ႈၸဝ်ႈၶႃႈၼႆ ဝႃႈၵူၼ်းၵေႃႉၼႆႉ မၼ်းႁၵ်ႉၸိူဝ်ႉၸၢတ်ႈၸိူဝ်ႉၶိူဝ်းမၼ်း၊ မၼ်းလၢတ်ႈမႃးၼႆ ဢၼ်ပီႈၼွင်ႉတႆးႁဝ်းၶႃႈဢမ်ႇႁူႉၵေႃႈ မီးတင်းၼမ်။ မၼ်းလၢတ်ႈမႃးၵေႃႈ မီးၽွၼ်းလီမႃး လီႁူႉၸွမ်းမႃး၊ မၼ်းဢမ်ႇၵိူင်းၽၢၵ်ႇလႆႈၼႆၸိုင်ၼႆ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵူၼ်းၵတ်ႉၵူၼ်းငၢၼ် ၵေႃႉၸၢႆးငၢၼ်ၶႃႈၼႆ။ ပိုၼ်းတူဝ်ၸဝ်ႈၵဝ်ႇၵေႃႈ တေဢမ်ႇႁၢင်ႈႁၢႆႉ၊ တေၸုၵ်းမၼ်ႈၵႂႃႇၼႂ်းၵႄႈၵၢင်ယူႇၸုပ်ႈ၊ တေၸုၵ်းမၼ်ႈၵႂႃႇၼႂ်းၵႄႈၵၢင်ၾဵတ်ႉသ်ပုၵ်ႉလႄႈ ၼႂ်းတူင်ႇဝူင်းၵူၼ်းႁဝ်းၶႃႈ။ ဢၼ်တေမီးၵႂႃႇတၢင်းၼႃႈၼႆႉ တၢင်းၼႃႈၼႆႉ မၼ်းၼမ်ၶႃႈလူး။ ၼႆႉပဵၼ်ႁူဝ်ၶေႃႈဢၼ်ၼိုင်ႈ။ ပေႃးႁူဝ်ၶေႃႈၼႆႉ ဢၼ်ၸဝ်ႈၵိူင်းၽၢၵ်ႇသေလႄႈလၢတ်ႈ ႁဝ်းသမ်ႉပၼ်ႁႅင်းၸုမ်းၼိုင်ႈ၊ ႁဝ်းၶႃႈပဵၼ်သမ်ႉသႄႉႁႅင်းၸုမ်းၼႆၸိုင်ၼႆ ပၼ်ႁႅင်းၸုမ်းၼၼ်ႉၼႆၵေႃႈ လီယူႇၶႃႈၼႃႈ ၶႃႈဢမ်ႇတၵ်ႉသဵင်။ ၵူၺ်းၼႃႇ ဢၼ်ႁဝ်းသႄႉၸုမ်းၼၼ်ႉ ဢၼ်ႁဝ်းသႄႉၼၼ်ႉ ႁဝ်းႁူႉယဝ်ႉၶႃႈႁႃႉ၊ ဢၼ်ႁဝ်းလၢတ်ႈၶေႃႈမုၼ်းမၼ်းၼႆလႄႈ ဢၼ်ႁဝ်းဝႃႈၼၼ်ႉ ဢၼ်ႁဝ်းတဵၵ်းၼၼ်ႉ ဢၼ်ႁဝ်းၸီႉၼႄသဵၼ်ႈတၢင်း ဢၼ်ႁဝ်းလႆႈႁူႉၶၢဝ်ႇမၼ်းၼၼ်ႉ မၼ်းမၢၼ်ႇမႅၼ်ႈႁဝ်းႁႃႉၼႆ ၸဝ်ႈဢမ်ႇႁူႉတႄႉတႄႉ။ ပေႃးၸဝ်ႈဢမ်ႇႁူႉတႄႉတႄႉၼႆၸိုင် ၸဝ်ႈသႄႉ ၸဝ်ႈတဵၵ်း ၸဝ်ႈၼႄၼႆၸိုင်ၼႆ ၵူၼ်းယူႇပိုၼ်ႉတီႈၼၼ်ႉ ႁူႉလီၶႃႈ။ ဢၼ်ၸဝ်ႈသႄႉယူႇၼၼ်ႉ ဝႃႈမၼ်းပဵၼ်ၸိူင်ႉႁိုဝ်။ ပေႃးဝႃႈၼႆၸိုင်ၼႆ ၵူၼ်းၵွင်ႉတေႁၵ်ႉ ၵူၼ်းၵွင်ႉတေၸင်း။ ၼႂ်းတူင်ႇဝူင်းၵူၼ်းမႃးၼႆႉၵေႃႈ ၸဝ်ႈၵေႃႈတေယူႇယၢပ်ႇ ၶဝ်ႈၸႂ်ၶႃႈ။ ၵူၼ်းႁၵ်ႉၵူၼ်းပႅင်းမီးယူႇသွင်ၵေႃႉ ၵွင်ႉသမ်ႉၸင်းၵဝ် ၵွင်ႉသမ်ႉမႃးႁၵ်ႉၵဝ်ၼႆၸိုင်ၼႆ ၸဝ်ႈၵႂႃႇယူႇၼႂ်းမိူင်းတႆးၵေႃႈလီ ၸဝ်ႈယူႇၼႂ်းမႃးၼႂ်းမိူင်းႁဝ်းၵေႃႈလီ ယူႇၼႂ်းမိူင်းထႆးၵေႃႈလီၼႆ ၸဝ်ႈပဵၼ်ၵူၼ်းၸပ်းၽၢၵ်ႇၼႆ ၸဝ်ႈတေၵျေႃႇၼႃႇႁႃႉ ယူႇၼႂ်းၵႄႈၵၢင်မၼ်းၼၼ်ႉ။ ၽွၼ်းလီၵေႃႈဢမ်ႇမီး တႃႇၸိူဝ်ႉၸၢတ်ႈၸိူဝ်ႉၶိူဝ်းၵေႃႈဢမ်ႇမီး တႃႇၸဝ်ႈၶိူဝ်းတူဝ်ၸဝ်ႈၵဝ်ႇၵေႃႈဢမ်ႇမီး။ ၸွင်ႇဝႃႈ ႁၵ်ႉၶႂ်ႈပၼ်တၢင်းႁၼ်ထိုင်ဢၼ်ဝႃႈၼႆႉ ၸဝ်ႈမႃးၸုၵ်းမၼ်ႈ မႃးပဵၼ်ၵူၼ်းထလႅင်ၶၢဝ်ႇ မႃးပဵၼ်ၵူၼ်းထတ်းသၢင်ၶၢဝ်ႇ ထႆးၶဝ်ႁွင်ႉဝႃႈ ဝိၶေႃႉၶၢဝ်ႇၼၼ်ႉၶႃႈ။ ပေႃးၸဝ်ႈၵိူင်းၽၢၵ်ႇၼႆၸိုင်ၼႆ ၽွၼ်းလီၽွၼ်းၸႃႉမၼ်းမီးၸိူင်ႉႁိုဝ်ၼႆ ၸဝ်ႈဝူၼ်ႉတူၺ်းလူး။ တႃႇပီႈၼွင်ႉတႆးႁဝ်းၶႃႈလႄႈသင် ပီႈၼွင်ႉၸဝ်ႈၶိူဝ်းႁဝ်းၶႃႈလႄႈသင် မၼ်းမီးၽွၼ်းလီၵႃႈႁိုဝ်ၼႆ ၸဝ်ႈတႅပ်းတတ်းဢဝ်။ ၸွင်ႇဝႃႈ ၵူၼ်းႁဝ်းၶႃႈၼႆႉ ဢၼ်ၸဝ်ႈႁဵတ်းယူႇသၢင်ႈယူႇၼၼ်ႉ ၸဝ်ႈလူဝ်ႇမီးပဝ်ႉမၢႆ ၸဝ်ႈလူဝ်ႇမီးၶေႃႈယိူင်းဢၢၼ်း။ ၵဝ်ၶႃႈမႃးလၢတ်ႈယူႇ ပႅပ်ႉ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  ၵၢၼ်မိူင်းၼႆႉ ၶေႃႈယိူင်းဢၢၼ်းတူဝ်ၸဝ်ႈၵဝ်ႇမီးသင်ၼႆ ၸဝ်ႈလူဝ်ႇလႆႈထၢမ်တူဝ်ၸဝ်ႈၵဝ်ႇတူၺ်းဝႃႈ ၵဝ်တေလႆႈၸုၵ်းမၼ်ႈတၢင်းၽၢၵ်ႇလႂ်။ ၵဝ်တေႁႂ်ႈႁဵတ်းႁႂ်ႈပိုၼ်းၵဝ်ႁၢင်ႈလီ ႁႂ်ႈပီႈၼွင်ႉတႆးပေႃးႁပ်ႉၶၢမ်ႇလႆႈၼႆဝႃႈၼႆ ၵဝ်တေႁႂ်ႈႁဵတ်းၼႆ ၸဝ်ႈဝူၼ်ႉဢဝ်ၵူၺ်း။ ဢၼ်ၼႆႉ ၵဝ်ၶႃႈမႃးသႄႉသူၸဝ်ႈဢမ်ႇၸႂ်ႈ၊ ၵဝ်ၶႃႈမႃးလၢတ်ႈဢမ်ႇၸႂ်ႈ၊ မႃးသင်ႇသွၼ်ဢမ်ႇၸႂ်ႈ။ ယႃႇသဵၼ်ႈတၢင်းသွင်သဵၼ်ႈၼႆႉ ၸဝ်ႈတေယူႇပွတ်းလႂ်ၼႆၵေႃႈ လိူၵ်ႈဢဝ်ၵူၺ်းၶႃႈ။ ၼႂ်းမိူင်းတႆးႁဝ်းၶႃႈၼႆႉ မၼ်းမီးယူႇ 100% မၼ်းမီးယူႇ 100 ရာၶႅင်ႇၼူင်းၼႆႉ ၶႃႈဢူးလၢႆး လႆႈယဵပ်ႇလႆႈၽႅဝ်ၵႂႃႇၼႆႉ 80 ရာၶႅင်ႇၼူင်းၶႃႈ။ ၶႃႈၵမ်ႈပႃႈၼမ်ၼႆႉ ၶႃႈၵႂႃႇၽႅဝ်ပႃႈလႆႈ ၵူႈတီႈၵူႈတႄႉၵူႈတၢင်းမႃး။ ပိူၼ်ႈပူၵ်းပွင်ၸိူင်ႉႁိုဝ် ၸဝ်ႈၶိူဝ်းပိူၼ်ႈပူၵ်းပွင်ၸိူင်ႉႁိုဝ် ၸဝ်ႈၶိူဝ်းလႆႈပူၵ်းပွင်ၸိူင်ႉႁိုဝ် ၼႃႈတီႈလႆႈပဵၼ်ၸိူင်ႉႁိုဝ်ၼႆ ၶႃႈႁူႉ။ ၵူၺ်းၼႃႇ ၶႃႈဢမ်ႇလၢတ်ႈ ၶႃႈဢမ်ႇသႄႉဢမ်ႇၼႄး။ ႁဝ်းလူဝ်ႇမေႃဢဝ်ၸိူင်ႉႁိုဝ်ၼႆ ဢၼ်ၼႆႉၶႃႈ လွင်ႈလမ်ႇလွင်ႈတီႈပိူၼ်ႈ တႃႇတေမႃးႁဵတ်းႁႂ်ႈၸဝ်ႈၶိူဝ်းႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင်ၼႆႉ ႁဝ်းၶႃႈလူဝ်ႇမေႃဢဝ်ၶႃႈ။ ၶႃႈသၢၼ်ၶတ်းၾဵတ်ႉသ်ပုၵ်ႉပွမ် ၶႃႈၽိတ်းႁႃႉ။ ၶႃႈၶႂ်ႈႁႂ်ႈၽူႈယႂ်ႇၵူၼ်းလူင်ၶဝ် မီးပိူင်တႃႇၸဝ်ႈၶိူဝ်းႁဝ်းၶႃႈ မီးပိူင်ၶိုၼ်ႈယႂ်ႇမႂ်ႇသုင်ၼႆၸိုင်ၼႆ ၶႃႈလၢတ်ႈႁႂ်ႈၽူႈယႂ်ႇၵူၼ်းလူင်ႁဝ်းၶႃႈ ဢွမ်လွမ်ၽွမ်ႉၵၼ်ၼႆလႄႈ ႁႃသဵၼ်ႈတၢင်းလွင်ႈငမ်းယဵၼ်ၼႆ ၶႃႈၽိတ်းႁႃႉၶႃႈ။ ဝႆႉပၼ်ၶႃႈၽိတ်းလႆႈၶႃႈလႄႈ။ ၵူၺ်းၼႃႇ ဢၼ်ၶႃႈႁဵတ်းသၢင်ႈၼၼ်ႉ ၵွပ်ႈပိူဝ်ႈဝႃႈ ယိူင်းဢၢၼ်းတႃႇၸဝ်ႈၶိူဝ်းၶႃႈ ယိူင်းဢၢၼ်းတႃႇပီႈၼွင်ႉႁဝ်းၶႃႈ ၼင်ႇႁိုဝ်တေဢမ်ႇၸင်းၵၼ် ဢမ်ႇပႅင်းၵၼ် ၼင်ႇႁိုဝ်တေမီးၵၢၼ်ၽွမ်ႉႁူမ်ႈ ၼင်ႇႁိုဝ်တေမီးၵၢၼ်ဢွမ်လွမ်လႄႈ ႁဵတ်းသၢင်ႈၵႂႃႇတၢင်းလႂ်ၼႆၸိုင်ၼႆ ပေႃးမၢင်လွင်ႈၼႆႉ ဢမ်ႇမီးပိူင်ၼႆ မၼ်းယၢပ်ႇ။ ၸဝ်ႈဝူၼ်ႉတူၺ်းၶႃႈလူး၊ သိုၵ်းၼိုင်ႈၸုမ်း မၼ်းဝႃႈၼႆ ၼႂ်းၵမ်ႇၽႃႇၼႆႉ ႁူဝ်မႃပဵင်းၵၼ် ဢၢႆႈႁၢႆႉလူင်လၢႆလၢႆ ဢၢႆႈတိုဝ်ႉလၢႆလၢႆ ဢၢႆႈဢၼ်မီးၼမ်ႉၸႂ်လၢႆလၢႆ တႃႇတေၵုမ်းထိင်းလႆႈ ၼႂ်းသိုၵ်းႁၢၼ်ႁဝ်းၶႃႈ တပ်ႉၸုမ်းၼိုင်ႈၸုမ်းၼႆႉ တပ်ႉသိုၵ်းၼိုင်ႈသိုၵ်းၼႆႉ ဢမ်ႇမီးပိူင်ၶေႃႈမၼ်ႈၵႅၼ်ႇၼႆႉ တႃႇတေၵုမ်းထိင်းၵၼ်ၼႆႉ လွင်ႈလႆႈငၢႆႈ ဢဝ်ထၢမ်သႂ်ႇဢဝ် လွင်ႈလႆႈငၢႆႈ။ ၵွပ်ႈသင်လႃႇ ထိင်းသိမ်းလႆႈ ႁူဝ်မႃပဵင်းၵၼ်ၼႆႉ ၵူၼ်းၸၢႆးလၢႆလၢႆၼႆႉ ၵွပ်ႈပိူဝ်ႈဝႃႈ မီးပိူင်မၼ်ႈၵႅၼ်ႇ။ ပေႃးႁဝ်းၶႃႈမီးပိူင်မၼ်ႈၵႅၼ်ႇၼႆၸိုင်ၼႆ ၶေႃႈဢုပ်ႇဢူဝ်းႁဝ်းၶႃႈ မၼ်းတေမီးမႃးၼႆၸိုင်ၼႆ ဢၼ်ၼႆႉပဵၼ်ၶေႃႈယိူင်းဢၢၼ်းၶႃႈ။ သူၸဝ်ႈၶႂ်ႈဝႃႈၵေႃႈဝႃႈ ဢမ်ႇပဵၼ်သင်ၶႃႈ၊ သူၸဝ်ႈၶႂ်ႈလႃႇၵေႃႈလႃႇ ဢမ်ႇပဵၼ်သင်ၶႃႈ။ ၵွပ်ႈသင်ၼႆ ၵဝ်ၶႃႈပၢႆသဵၼ်ႈတၢင်း ၵဝ်ၶႃႈယုမ်ႇယမ်ဢႃႈ။ ၶႃႈယိူင်းဢၢၼ်းၶႃႈၼႆႉ တႃႇၸိူဝ်ႉၶိူဝ်းၶႃႈ၊ ၶႃႈယိူင်းဢၢၼ်းၼၼ်ႉ တႃႇမိူင်းတႆးႁဝ်းၶႃႈ ႁႂ်ႈမၼ်းၽွမ်ႉႁူမ်ႈၵၼ်ၵူၺ်းၶႃႈလူး၊ ႁႂ်ႈမၼ်းလီၵူၺ်းၶႃႈလူး၊ ၶႃႈဢမ်ႇသႄႉၽႂ်ၶႃႈလူး။ ၶဝ်ႈၸႂ်ၶႃႈ။ သူၸဝ်ႈၵေႃႈ လူဝ်ႇမိူၼ်ၼၼ်ၶႃႈ။ ၸွင်ႇဝႃႈ ပေႃးႁဝ်းၶႃႈမႃးသူၼ်းတုမ်ၵၼ်ၼႆ ႁူၺ်းၵၼ် ၵူႈဝၼ်းၵူႈဝၼ်း ႁဝ်းၶႃႈႁၵ်ႉပႅင်းၵၼ်ၼႆၸိုင်ၼႆ ဝၼ်းၼိုင်ႈမႃး ၶေႃႈယိူင်းဢၢၼ်းႁဝ်းၶႃႈ တေပဵၼ်ထီႉၼိုင်ႈ တေပဵၼ်ဢၼ်လဵဝ်ၵၼ်။ ပွတ်းႁွင်ႇၵေႃႈ ဢမ်ႇလႆႈသႄႉပွတ်းၸၢၼ်းဝႃႈ ပဵၼ်ယၢၼ်ႇသူႇၶႃႈလူး။ ပွတ်းၸၢၼ်းၵေႃႈ ဢမ်ႇလႆႈသႄႉဝႃႈ တၢင်းပွတ်းႁွင်ႇပဵၼ်ယၢၼ်ႇသူႇၶႃႈလူး။ ၶႃႈၵေႃႈ ဢမ်ႇလႆႈသႄႉမူႇၸုမ်းၽႂ်ၶႃႈလူး။ ၶႃႈတေမီးႁူဝ်ၶေႃႈဢၼ်ၼိုင်ႈ လႄႈ ႁဝ်းၶႃႈမႃးပၼ်တၢင်းႁၼ်ထိုင်ၵၼ် ၼႂ်းဢွၼ်ႇလၢႆးႁဝ်းၶႃႈ ပီႈၼွင်ႉတႆးႁဝ်းၶႃႈ တင်းသဵင်ႈ ဢိၵ်ႇပႃး သႅၼ်ပႆမိူင်းႁဝ်းၶႃႈ ၸၢႆးၸွမ်ႁဝ်းၶႃႈ တၢင်းထူပ်းသူၸဝ်ႈ ၼမ်ႉၵတ်ႉသူၸဝ်ႈ ဢၼ်သူမီးဝႆႉၼၼ်ႉ ၶႃႈဢမ်ႇယိူင်ႈသူလႆႈ။ ၼမ်ႉၵတ်ႉသူၸဝ်ႈ ၼမ်ႉၵတ်ႉဢၼ်ၶႃႈမီး ၼမ်ႉၸႂ်ဢၼ်ၶႃႈမီး ဢၼ်ၶႃႈႁဵတ်းသၢင်ႈယူႇၼႂ်းတူင်ႇဝူင်းၶႃႈၼႆႉ သူၸဝ်ႈဢမ်ႇယိူင်ႈၶႃႈလႆႈ။ ၸွင်ႇဝႃႈ ၵူၼ်းႁဝ်းၶႃႈၼႆႉ မၼ်းမီးၼမ်ႉၵတ်ႉႁင်းၽႂ်ႁင်းမၼ်းယူႇ။ ပၢႆးဝူၼ်ႉၵေႃႈ မၼ်းၵေႃႈမီးႁင်းၽႂ်ႁင်းမၼ်းၼေႃႈ။ ၵွပ်ႈသင်လႃႇ ၶႃႈဝႃႈၼႆၸိုင်ၼႆ ႁဵတ်းသင်လႃႇ ႁဝ်းဢမ်ႇၽွမ်ႉၵၼ်လႆႈၼႆၸိုင် ၵွပ်ႈပိူဝ်ႈဝႃႈ တူဝ်ထူပ်းႁဝ်းၶႃႈ ဢသၢၵ်ႈႁဝ်းၶႃႈ ဢႃႇယုႁဝ်းၶႃႈ မၼ်းဢမ်ႇမိူၼ်ၵၼ်ၶႃႈလူး။ ဢသၢၵ်ႈ 15 တေႃႇထိုင် 45 ၼႆႉ 15 တေႃႇထိုင် 25 ၼႆႉ ပၢႆးဝူၼ်ႉပဵၼ်ဢၼ် ဢသၢၵ်ႈ 25 တေႃႇထိုင် 40 ၼႆႉ ပၢႆးဝူၼ်ႉတေပဵၼ်ဢၼ်၊ ဢသၢၵ်ႈ 40 ၶိုၼ်ႈၼိူဝ်တေႃႇထိုင် 70 ၼႆႉ ပၢႆးဝူၼ်ႉတေပဵၼ်ဢၼ်ၼိုင်ႈ။ သၢမ်သဵၼ်ႈၼႆႉ တေႃႇတႄႉ ဢမ်ႇမိူၼ်ၵၼ်လႄႈၶႃႈလူး။ ၸင်ႇဝႃႈ ၶႃႈပဵၼ် မီးႁူဝ်ၶေႃႈၶႂ်ႈတွင်ႈထၢမ် သႅၼ်ဝႆႉမိူင်းႁဝ်းၶႃႈ ပီႈၼွင်ႉတႆးႁဝ်းၶႃႈ ႁဝ်းၶႃႈမႃးပၼ်တၢင်းႁၼ်ထိုင်။ ပေႃးတူၺ်းၼမ်ၼမ် ပေႃးၶွမ်ႇမႅၼ်ႉၼမ်ၼမ်ၼႆၸိုင်ၼႆ ႁဝ်းဝူၼ်ႉဝႃႈ ဢွၵ်းႁဝ်းၼိုင်ႈၵေႃႉၼႆႉ ႁဝ်းဝူၼ်ႉလႆႈၼိုင်ႈဢွၵ်းၵူၺ်းၶႃႈ။ ယႃႇပေဝူၼ်ႉဝႃႈႁဝ်းၵျႃႉၼႃႇ။ ပေႃးဢွၵ်းၸဵတ်းဢွၵ်း ဢွၵ်း 10 ဢွၵ်း ဢွၵ်းႁူဝ်ပၢၵ်ႇႁူဝ်ႁဵင်မၼ်း တၢင်းႁၼ်ထိုင်ႁူဝ်ပၢၵ်ႇႁူဝ်ႁဵင်မၼ်း ပိူၼ်ႈတႅမ်ႈမႃးၼႂ်းၶွမ်ႇမႅၼ်ႉၼႆၸိုင်ၼႆ ႁဝ်းၶႃႈဢၢၼ်ႇတူၺ်းၶႃႈ။ ဢၼ်လႂ်လီၵေႃႈဢဝ် ဢၼ်လႂ်လီ ဢၼ်လီၵေႃႈယႃႇပေဢဝ်။ ၸင်ႇဝႃႈ ဢွၵ်းၵူၼ်းၼႆႉ ပၢႆးဝူၼ်ႉၵူၼ်းၼႆႉ မၼ်းဢမ်ႇမိူၼ်ၵၼ်။ တႅမ်ႈမႃးၼမ်ၼမ်ၼႂ်းၶွမ်ႇမႅၼ်ႉၼႆၶႃႈ ၶႂ်ႈလႃႇၵေႃႈလႃႇ မၼ်းပဵၼ်သင် ၶႂ်ႈဝႃႈၸိုဝ်ႈဝႃႈ ဢၼ်တူဝ်ၸဝ်ႈၵဝ်ႇတႅမ်ႈမႃးၼၼ်ႉ မၼ်းတေၼႄၽၢင်ႁၢင်ႈတူဝ်ၸဝ်ႈၵဝ်ႇဝႆႉၶႃႈဝႃႈ မၼ်းမီးၼမ်ႉၵတ်ႉၵႃႈႁိုဝ်ၼၼ်ႉၵူၺ်း။ သူၸဝ်ႈတႅမ်ႈမႃး ၶႃႈတေတူၺ်း ၶႃႈတေဢၢၼ်ႇ ၶႃႈတေထတ်းသၢင် လီၵေႃႈၶႃႈတေဢဝ် ဢမ်ႇလီၵေႃႈၶႃႈဢမ်ႇဢဝ်။ ဢၼ်သူလၢတ်ႈမႃးၸိူဝ်းၼၼ်ႉ မၼ်းပဵၼ်ၵၢၼ်တွၼ်ႈသွၼ်ၶႃႈလႄႈ ပၼ်ၶႃႈပၢႆးႁူႉၼႆ ၶႃႈဝူၼ်ႉၸိူင်ႉၼၼ်။ မီးႁူဝ်ၶေႃႈဝႃႈၸိူင်ႉႁိုဝ်ၶႃႈလႃႇ မိူဝ်ႈလဵဝ်ၼႆႉ ဢၼ်ၶဝ်ၵႆႉတႅမ်ႈယူႇဝႃႈ ဢၼ်ၵႆႉဝႃႈယူႇၼႂ်းဢွၼ်ႇလၢႆးၼႆႉ ၼိုင်ႈ မိူင်းတႆးႁဝ်းလူင်၊ သွင် ႁဝ်းပဵၼ်သိုၵ်း တပ်ႉသိုၵ်းတႆးလူင်၊ သၢမ် ႁဝ်းၶႂ်ႈၵႂႃႇတီႈလႂ်ၵႂႃႇ ႁဝ်းၶႂ်ႈယူႇတီႈလႂ်ယူႇ ပဵၼ်မိူင်းတႆးလူင် ၸဝ်ႈၶိူဝ်းယႂ်ႇလူင် ၸဝ်ႈၶိူဝ်းဢွၼ်ႇၵေႃႈယူႇၽၢႆႇတႂ်ႈႁဝ်း။ ႁူဝ်ၶေႃႈဢၼ်ၼႆႉ ယႃႇပေလႃႇ ယႃႇပေပွင်ႉ ယႃႇပေသႄႉ ယႃႇပေၼႄး ပၢႆးဝူၼ်ႉသူၸဝ်ႈမီးၸိူင်ႉႁိုဝ် လၢတ်ႈမႃးတူၺ်းၶႃႈလူး ႁူဝ်ၶေႃႈဢၼ်ၼႆႉ။ ႁဝ်းပဵၼ်တႆးလူင် ႁဝ်းပဵၼ်သိုၵ်းတႆးလူင် လႆႈပဵၼ်မိူင်းတႆးလူင် ႁဝ်းၶႂ်ႈၵႂႃႇလႂ်ၵႂႃႇ ႁဝ်းၶႂ်ႈယူႇတီႈလႂ်ယူႇ ႁဝ်းပဵၼ်ၵူၼ်းၶိူဝ်းလူင်လူင် ၼႆႉပဵၼ်မိူင်းတႆးလူင် ႁဝ်းပဵၼ်သိုၵ်းတႆးလူင် ႁဝ်းလူဝ်ႇၵွၼ်းၶေႃတီႈႁဝ်း ႁူဝ်ၶေႃႈဢၼ်ၼႆႉ သူၸဝ်ႈယႃႇပေလႃႇ ယႃႇပေပွင်ႉ တႅမ်ႈမႃးၶႃႈ။ ပၢႆးဝူၼ်ႉသူၸဝ်ႈမီးဝႆႉၸိူင်ႉႁိုဝ် ႁူဝ်ၶေႃႈၼႆႉ ၼင်ႇႁိုဝ်သူတေဝူၼ်ႉလႆႈၼႆႉ ၶႃႈတေၸီႉၼႄသဵၼ်ႈတၢင်း ထႅင်ႈႁူဝ်ပွတ်းဢွၼ်ႇၼိုင်ႈ။ ၼႂ်းမိူင်းတႆးႁဝ်းၶႃႈၼႆႉ ၸဝ်ႈၶိူဝ်းၼႂ်းမိူင်းတႆးႁဝ်းၶႃႈၼႆႉ ၽွမ်ႉၽႂ်ၵေႃႈႁၵ်ႉၸဝ်ႈၶိူဝ်းတူဝ်ၸဝ်ႈၵဝ်ႇ ၽွမ်ႉၽႂ်ၵေႃႈမီးသိုၵ်း ၸဝ်ႈၶိူဝ်းတူဝ်ၸဝ်ႈၵဝ်ႇ တႃႇတေၵႅတ်ႇၶႄၸဝ်ႈၶိူဝ်းတူဝ်ၸဝ်ႈၵဝ်ႇ ဝႃႈၼႆ မၼ်းတိုၼ်းမီးဝႆႉ။ သိုၵ်းပီႈၼွင်ႉဝႃႉႁဝ်းၶႃႈ မီးႁူဝ်မိုၼ်ႇ ၵူဝ်ပႆႇဢူဝ်းၶျူၵ်ႉၶုၼ်ႇယႃႉ ၵွၼ်းၶေႃၵူၺ်း။ သိုၵ်းပွတ်းႁွင်ႇ မီးႁူဝ်ႁဵင်ပဵၼ်မိုၼ်ႇ၊ သိုၵ်းပွတ်းၸၢၼ်း မီးႁူဝ်ႁဵင်ပဵၼ်မိုၼ်ႇ၊ သိုၵ်း မိူၼ်ၸိူင်ႉ ပျီႇတူႉၸိတ်ႉႁဝ်းၶႃႈ သိုၵ်းၵူၼ်းမိူင်းႁဝ်းၶႃႈ ၼိုင်ႈၸုမ်းၼိုင်ႈၸုမ်း မီးႁူဝ်ပၢၵ်ႇပဵၼ်ႁဵင်၊ သိုၵ်းပဢူဝ်း ၵူႈယိၼ်းလီလၢႆလၢႆၵေႃႈ မၼ်းပေႃးမီးပဵၼ်ႁဵင်၊ ပေႃးၶဝ်သွင်ၸုမ်းမႃးပွင်ၵၼ် ၵေႃႈမီးလၢႆႁဵင်၊ သိုၵ်းမိူၼ်ၸိူင်ႉတဢၢင်းၶဝ် မီးလၢႆႁဵင်။ ဝၼ်းၼႆႉ ၶဝ်လူဝ်ႇပဵၼ်ၸိူင်ႉတၼုၶဝ် ၵူဝ်ပႆႇဢူဝ်းၶျူၵ်ႉၶုၼ်ႇယႃႉ ၼႃႈတီႈၶွင်ၶဝ်ၼၼ်ႉ သမ်ႉမီးဝႆႉၸိူင်ႉႁိုဝ်။ မိူၼ်ၸိူင်ႉဝႃႈ ၵူဝ်းၵၢင်ႉၶဝ် မီးဝႆႉၸိူင်ႉႁိုဝ်။ ၸင်ႇဝႃႈ သိုၵ်းၸၵႃႉသိုၵ်းၼႆႉ မၼ်းမီးပဵၼ်ႁူဝ်ပၢၵ်ႇႁူဝ်ႁဵင် မၼ်းလၢႆလၢႆၼႃႈတီႈ ၽၢႆႇၼႃႈတီႈမၼ်း ၵုမ်းၵမ်ဝႆႉၼႆၸိုင်ၼႆ မိူင်းတႆးၼႆႉ ပဵၼ်မိူင်းႁဝ်းလူင်၊ ႁဝ်းၶႃႈပဵၼ်သိုၵ်းတႆးလူင်၊ ႁဝ်းလူဝ်ႇၵွၼ်းၶေႃ ႁဝ်းၶႂ်ႈၵႂႃႇတီႈလႂ်ၵႂႃႇ ႁဝ်းၶႂ်ႈယူႇတီႈလႂ်ယူႇ။ ပေႃးဝူၼ်ႉဝႃႈၸိူင်ႉၼၼ် တေႁိုဝ်ၵႂႃႇ တေႁိုဝ်ၵွၼ်းၶေႃ တေႁိုဝ်ယူႇ တေႁိုဝ်ၵႂႃႇလႆႈ ၵႂႃႇလႆႈယူႇ။ သမ်ႉထႅင်ႈမဵဝ်းၼိုင်ႈ ၶႃႈတေယွၼ်းၽိူမ်ႉထႅမ်ဢိတ်းၼိုင်ႈ။ ၸွမ်းတၢင်းလူင်ၼႆႉ ပဵၼ်တပ်ႉမတေႃႇၶဝ်ယူႇ။ ပွတ်းႁွင်ႇၵေႃႈ မီးတမ်ႇတိူင်းလူင်၊ ပွတ်းၸၢၼ်း မီးတမ်ႇတိူင်းလူင်၊ ပိူၼ်ႈၵုမ်းၵမ်ဝႆႉ။ ႁဝ်းၶႃႈသမ်ႉတေႁိုဝ်ႁဵတ်းဝႃႈ မိူင်းတႆးလူင် သိုၵ်းတႆးလူင် တႆးလူင်ၵွၼ်းၶေႃ၊ ႁဝ်းပဵၼ်သိုၵ်းတႆးလူင် ႁဝ်းၶႂ်ႈၵႂႃႇလႂ်ၵႂႃႇ ႁဝ်းၶႂ်ႈယူႇတီႈလႂ်ယူႇ။ ၸင်ႇဝႃႈ ႁူဝ်ၶေႃႈၼႆႉ ၶႃႈၶႂ်ႈယွၼ်းထၢမ် သႅၼ်ပၢႆးမိူင်းၶဝ်သေဢမ်ႇၵႃး ၸၢႆးၸွမ်သေဢမ်ႇၵႃး ပီႈၼွင်ႉတႆးႁဝ်းၶႃႈ လၢတ်ႈမႃးတူၺ်းၶႃႈလူး ပၢႆးဝူၼ်ႉသူၸဝ်ႈမီးၸိူင်ႉႁိုဝ်။ ဢၼ်ၼႆႉ ၶႃႈၵတ်ႉၶမ်ဝႃႈ ဢၼ်ႁဝ်းၶႃႈႁဵတ်းယူႇၸိူဝ်းၼႆႉ ဢၼ်သူၸဝ်ႈဝႃႈပဵၼ်ၵၢၼ် တႃႇၸိူဝ်ႉၸၢတ်ႈၸိူဝ်ႉၶိူဝ်းၼႆ လၢတ်ႈမႃးၶႃႈလူး တၢင်းႁၼ်ထိုင်သူၸဝ်ႈမီးၸိူင်ႉႁိုဝ်။ ဢမ်ႇၸႂ်ႈဢမ်ႇလႆႈၵၼ်ၶႃႈ တၢင်းႁၼ်ထိုင်ဢၼ်ဝႃႈၼႆႉ ပၢႆးဝူၼ်ႉၵေႃႉလဵဝ်ၵေႃႉ မၼ်းတေဢမ်ႇမိူၼ်ၵၼ်။ ၸင်ႇဝႃႈ ၶႂ်ႈပၼ်တၢင်းႁၼ်ထိုင် သႅၼ်ပၢႆးမိူင်းႁဝ်းၶႃႈ လႄႈ ၸၢႆးၸွမ်ႁဝ်းၶႃႈ ဢိၵ်ႇပႃးပီႈၼွင်ႉၶႃႈ ၼမ်ႉၵတ်ႉတူဝ်ၸဝ်ႈၵဝ်ႇၼႆႉ ၸႂ်ႉသုမ်းႁႂ်ႈမၼ်းမီးၵႃႈၶၼ်ၶႃႈလႄႈ။ ပၢႆးဝူၼ်ႉတူဝ်ၸဝ်ႈၵဝ်ႇ ဢၼ်ႁဝ်းၶႃႈဢမ်ႇယိူင်ႈသူၸဝ်ႈလႆႈ သူၸဝ်ႈၵေႃႈဢမ်ႇယိူင်ႈႁဝ်းလႆႈၼၼ်ႉ ႁဵတ်းႁႂ်ႈမၼ်းၽွၼ်း မီးၽွၼ်းလီတႃႇၸဝ်ႈၶိူဝ်းတူဝ်ၸဝ်ႈၵဝ်ႇလႄႈ ၵူၼ်းတင်းၼမ်ၶႃႈလႄႈ။ တေႁဵတ်းသင်ၵေႃႈ သူၸဝ်ႈၵေႃႈဢမ်ႇၸႂ်ႈလုၵ်ႈဢွၼ်ႇ။ ဢၼ်ၼႆႉတႄႉၵေႃႈ ၶႃႈပၼ်တၢင်းႁၼ်ထိုင် ပေႃးလီၵေႃႈသူၸဝ်ႈဢဝ် ဢမ်ႇလီၵေႃႈယႃႇပေဢဝ်။ ၸင်ႇဝႃႈ ဢၼ်ၶႃႈမႃးလၢတ်ႈၼႆႉ ၶႃႈၵတ်ႉၼႃႇ မေႃၼႃႇ ႁူႉၼႃႇ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ ၶႃႈတူၺ်းဢမ်ႇလႆႈ ႁူႉဝႃႈတူဝ်ၸဝ်ႈၵဝ်ႇ ယူႇပဵၼ်ၼႂ်းမိူင်းတႆး ပဵၼ်ၸဝ်ႈၶိူဝ်းတႆးယူႇ ႁဝ်းၶႃႈ ဢမ်ႇႁူႉသီႇႁူႉႁႃႈ ဢမ်ႇႁူႉတီႈၼွၼ်းပၢႆတိၼ် ၵူၼ်းၵေႃႉလႂ်လုၵ်ႉလႂ်မႃးၵေႃႈ မႃးသွတ်ႇသွတ်ႇသူၼ်းသူၼ်းႁဝ်းၶႃႈၼႆႉ ႁဝ်းၶႃႈၵေႃႈ လူဝ်ႇမီးပုၼ်ႈၽွၼ်းသေ လုၵ်ႉလၢတ်ႈယူႇယဝ်ႉ။ ႁဝ်းၶႃႈၵေႃႈ မီးပုၼ်ႈၽွၼ်း တႃႇၵႅတ်ႇၶႄႁႄႉၵင်ႈယူႇယဝ်ႉ။ ဢၼ်ၸိူဝ်းၼႆႉ ၸင်ႇလႆႈဝူၼ်ႉယဝ်ႉသေလႄႈ ထတ်းသၢင်သေလႄႈ ႁဝ်းၶႃႈပဵၼ်ၵူၼ်းၵၢင် ဢမ်ႇသႄႉဢမ်ႇၼႄးၽႂ် တေလႆႈမႃးလၢတ်ႈၼႆႉ ၸင်ႇဝႃႈ ၶႃႈၸုၵ်းမၼ်ႈ သဵၼ်ႈတၢင်းၶႃႈ ၶေႃႈယိူင်းဢၢၼ်းၶႃႈ ၶႃႈယုမ်ႇယမ် သဵၼ်ႈတၢင်းၶႃႈ ၶႃႈယုမ်ႇယမ် သဵၼ်ႈတၢင်းဢၼ်ၶႃႈပႆလႄႈ ၵဝ်ၶႃႈယုမ်ႇယမ် သဵၼ်ႈတၢင်းၼႆႉၼႆ ၼမ်ႉၸႂ်ၶႃႈမီးၸိူင်ႉႁိုဝ်ၼႆ ၶႃႈၵေႃႈလၢတ်ႈသိုဝ်ႈသိုဝ်ႈဝႆႉၶႃႈလူး။ ဢမ်ႇမီးတပ်ႉသိုၵ်းတႆးႁဝ်းၶႃႈၼႆႉ ဢမ်ႇလႆႈ၊ ဢမ်ႇမီး SSA သိုၵ်းလုၵ်ႉၽိုၼ်ႉၼႆႉ ဢမ်ႇလႆႈ၊ ဢမ်ႇမီးပေႃးၸၢၼ်းၵေႃႈ ဢမ်ႇလႆႈ၊ ဢမ်ႇမီးပေႃးထွင်ႇၵေႃႈ ဢမ်ႇလႆႈ၊ ဢမ်ႇမီးသိုၵ်းၵူၼ်းမိူင်းႁဝ်းၶႃႈၵေႃႈ ဢမ်ႇလႆႈ။ ႁဝ်းၶႃႈယိပ်းၵွင်ႈၵၢင်ႇႁႂ်ႈတိုၵ်းသိုၵ်းၶိုၼ်ႈမႃးၼႆႉ တီႈလိၼ်ႁဝ်းလႆႈသင် ဢၼ်ပိူၼ်ႈမႃးတိုၵ်းတဵင်လႆႈသင် ဢၼ်ပိူၼ်ႈမႃးဢဝ်လၢႆလႆႈသင် မၼ်းၼမ်ၼႃႇၼႃႇ။ ပူၼ်ႉမႃးၼႆႉ ႁဝ်းၶႃႈယိပ်းၵွင်ႈၵၢင်ႇ တင်းတိုၵ်းၼႅၼ်ႈ တင်းတိုၵ်းယၢပ်ႇၽိုတ်ႇယူႇလႄႈ ပိူၼ်ႈၼၼ်ႉတိုၵ်းမႃးသိမ်းဝႃႈ ဢမ်ႇမီး SSA တပ်ႉသိုၵ်းလုၵ်ႉၽိုၼ်ႉၼႆႉ ပေႃးဢမ်ႇမီးၼႆၸိုင်ၼႆ ၼႂ်းမိူင်းတႆးႁဝ်းၶႃႈၼႆႉ တေပဵၼ်ႁိုဝ် သူၸဝ်ႈဝူၼ်ႉတူၺ်းၵေႃႈလႆႈဝႃႈ။ ဢၼ်ၼၼ်ႉ ၶႃႈမီးတီႈယူႇ တီႈယူႇလႄႈ ႁဵတ်းသူၼ်ၶဝ်ႈၵၢတ်ႇယူႇ ဢၼ်ၵႂႃႇၵူၺ်းၼၼ်ႉဝႃႈ ၼႆႉၶိုဝ်းပဵၼ်ၸၢဝ်းၶိူဝ်းတႆးဢိူဝ်ႈၼႆၸိုင်ၼႆ ၵွပ်ႈပိူဝ်ႈဝႃႈ မၼ်းတိုၵ်ႉမီးသိုၵ်းလုၵ်ႉၽိုၼ်ႉမီးဝႆႉယူႇၶႃႈလႄႈ ႁဝ်းၶႃႈတိုၵ်ႉယူႇငၢႆႈသဝ်းလူမ်ပဵၼ်ၼႆ။ ၸုမ်းၼႆႉႁဵတ်းၸိူင်ႉၼႆၸိူင်ႉၼႆ ၶႃႈဢမ်ႇဝႃႈလူး၊ ၸုမ်းၼႆႉႁဵတ်းၸိူင်ႉၼႆၸိူင်ႉၼႆ ၶႃႈဢမ်ႇဝႃႈ၊ မၼ်းၸီႉၵၢၼ်ၶႃႈ။ ၸင်ႇဝႃႈ ၵၢၼ်မိူင်း ၵၢၼ်မိူင်းတေႁဵတ်းဢႃႈ၊ ၵၢၼ်သိုၵ်း သိုၵ်းတေႁဵတ်းဢႃႈ၊ ၵၢၼ်ၽၵ်းၵႃႇၸိူင်ႉႁဝ်းၼႆႉ ႁဝ်းၸွႆႈထႅမ်ၶႃႈလႆႈ။ ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇၼႆႉ ႁဝ်းၶႃႈတေႁဵတ်းဢဝ်ၼႂ်းတူင်ႇဝူင်းၵူၼ်းႁဝ်းၶႃႈၼႆႉ။ ၸင်ႇဝႃႈ ပီႈၼွင်ႉႁဝ်းၶႃႈ သႅၼ်ပၢႆးမိူင်းႁဝ်းၶႃႈ ၵဝ်ပႆသဵၼ်ႈတၢင်းၵဝ်ယုမ်ႇယမ်ၼႆ ၶႂ်ႈႁႂ်ႈသူပဵၼ်ၸိူင်ႉၼႆ။ ၶႃႈဢၼ်လုၵ်ႉမႃးလၢတ်ႈမိူဝ်ႈလဵဝ်ၼႆႉၵေႃႈ မႃးၵႅတ်ႇၶႄတူဝ် ဢမ်ႇၸႂ်ႈၶႃႈ။ ၵဝ်ၶႃႈပႆသဵၼ်ႈတၢင်းၵဝ်ၶႃႈယုမ်ႇယမ် တႃႇၸိူဝ်ႉၶိူဝ်းၶႃႈ တႃႇၸိူဝ်ႉၸၢတ်ႈၶႃႈ တႃႇဝၢၼ်ႈမိူင်းၶႃႈ ၼႆၵူၺ်းၶႃႈ။ ၸင်ႇဝႃႈ ပေႃးလၢတ်ႈၽိတ်းလႆႈသင်ၵေႃႈ ဝူၼ်ႉမႄးၶိုၼ်းၵေႃႈလႆႈၶႃႈ။ ဢၼ်ၶႃႈထၢမ်ၵႂႃႇ ႁူဝ်ၶေႃႈမိူဝ်ႈၵႆႈၼၼ်ႉၵေႃႈ တႅမ်ႈမႃးၶွမ်ႇမႅၼ်ႉတူၺ်းၶႃႈဝႃႈ သူၸဝ်ႈမီးပၢႆးဝူၼ်ႉၸိူင်ႉႁိုဝ်၊ ႁဝ်းၶႃႈယႃႇပေသႄႉမၼ်းၼႆၵၼ်။ ပဵၼ်လႆႈႁႃႉ ဢမ်ႇပဵၼ်လႆႈၼႆၵေႃႈ ဝူၼ်ႉထတ်းသၢင်ႁႂ်ႈတႅမ်ႈမႃးၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ။